တေယွမ်းႁၼ်ၽိတ်းၼိူဝ် တင်းသွင်ၽၢႆႇၼႃႇ တင်းဢိသရေးလႄႈ တင်းဢမေႇရိၵၢၼ်ႇၼၼ်ႉ တေႁၢင်ႇၵၼ်ၵႂႃႇၼေႃႈ။ ဢၼ်ၼၼ်ႉတႄႉ မၼ်းၶိုၼ်ႈယူႇၵပ်းၶၢဝ်းယၢမ်းမၼ်းထႅင်ႈၼႃႇၼေႃႈ။ ၵေႃႈ ပရထႃးၼႃးထိပေႃးတီး ၵေႃႉၼိုင်ႈၵေႃႈလႆႈၵေႃႉၼိုင်ႈ မိူၼ်ၵၼ်ၼေႃႈ၊ ၸွမ်ၸိုင်ႈၼႃႇၼေႃႈ၊ ၸွမ်ၸိုင်ႈၵေႃႉၼိုင်ႈလႄႈၵေႃႉၼိုင်ႈ မၼ်းၵေႃႈတေမိူၼ်ၵၼ်ၵေႃႈ မၼ်းၸင်ႇဝႃႈ ဢိသရေးၵေႃႈ တေၸၢင်ႈ ဝၼ်းၼိုင်ႈမႃး မၼ်းၵေႃႈတေဢမ်ႇၸႂ်ႈပဵၼ်ၼႃႇတၼ်ယႃႇႁူးၼႃႇ။ ဢမေႇရိၵၢၼ်ႇၵေႃႈ ဝၼ်းၼိုင်ႈမႃး မၼ်းၵေႃႈတေဢမ်ႇၸႂ်ႈ တူဝ်ႇၼႄႇထရမ်ႉဢႃႉ။ ငဝ်းလၢႆးၵၢၼ်မိူင်း တေလႅၵ်ႈလၢႆႈၸွမ်းၽူႈၼမ်းဝၢၼ်ႈမိူင်းၼႃႇၶႃႈၼေႃႈ။ ၵေႃႈ မိူင်းမႁႃႇဢမ်းၼၢတ်ႈၸိူဝ်းၼႆႉတႄႉ ႁႂ်ႈၶဝ်ၼင်ႇၵၼ်ယိုဝ်းၵၼ်ၶိုၼ်းတႄႉ ၶဝ်တေဢမ်ႇပဵၼ်။ ၵမ်ႈၼမ်တႄႉၵေႃႈ ၶဝ်တေၸႂ်ႉတူဝ်တႅၼ်း တေဢဝ်ၸုမ်းလႂ် တေဢဝ်ၶိူဝ်းလႂ် တေဢဝ်မိူင်းလႂ် ဢၼ်ပဵၼ်တူဝ်တႅၼ်းၶွင်ၶဝ်ၼၼ်ႉ ၶဝ်ႈပၢင်တိုၵ်း။ ဢၼ်ၼၼ်ႉတႄႉ မၼ်းၸင်ႇၵိူတ်ႇၶိုၼ်ႈၶႃႈၼေႃႈ။ ႁႂ်ႈပေႃးဝႃႈ ၶဝ်ၽိတ်းၵၼ်ၼႃႇဝႃႈ ႁႂ်ႈၶဝ်ပေႃးႁႅၼ်းသိုၵ်းတေႃႇၵၼ်ၼႆ ၶဝ်ၵေႃႈတေဢမ်ႇႁဵတ်းၶႃႈ။ ယွၼ်ႉပိူဝ်ႈၶဝ်ယူႇလူၺ်ႈတၢင်းႁူႉၼေႃႈ၊ ယူႇလူၺ်ႈတၢင်းႁူႉဢေႃႈ ယူႇလူၺ်ႈငဝ်းလၢႆးဢေႃႈ။ မိူင်းႁဝ်းၶႃႈတႄႉ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈလူး၊ မၼ်းယူႇလူၺ်ႈငဝ်းလၢႆးၵူၺ်း၊ မၼ်းယူႇလူၺ်ႈတၢင်းႁူႉ။ ပေႃးငဝ်းလၢႆးမၼ်းလီမႃး တွၼ်ႈတႃႇၵဝ်ၼႆ ယိပ်းမိုဝ်းမၢၼ်ႈၵေႃႈ ဢမ်ႇပဵၼ်သင်၊ ယိပ်းမိုဝ်းၸုမ်းလႂ်ၵေႃႈလႆႈဢႃႈ ပေႃးပဵၼ်ၽွၼ်းလီတႃႇၵဝ်။ ၵူၺ်းၵႃႈ လိုမ်းတူၺ်းႁၼ်ၶိူဝ်းတူဝ်ၵဝ်ႇဝႃႈ ဢၼ်ႁဝ်းဢဝ်ပိူၼ်ႈမႃးၼၼ်ႉ ႁဝ်းလႆႈသင်၊ ပိူၼ်ႈသမ်ႉလႆႈသင်။ ဢၼ်ႁဝ်းဢဝ်ပိူၼ်ႈမႃးၼၼ်ႉ မီးတီႈပိူၼ်ႈလႆႈ ႁဝ်းဢမ်ႇလႆႈၼႃႇ။ တွၼ်ႈၼၼ်ႉ လုၵ်ႈဢွၼ်ႇႁဝ်းၵူၺ်း လုၵ်ႈလၢၼ်ႁဝ်းၵူၺ်း ႁဝ်းယင်းဢမ်ႇၸၢင်ႈၵႅတ်ႇၶႄ။ ႁဝ်းၵႂႃႇဢဝ်ပိူၼ်ႈယိပ်းသိုၵ်း မီးသိုၵ်းႁူဝ်ပၢၵ်ႇႁူဝ်ႁဵင် မႃးယူႇၼႂ်းၵမ်မိုဝ်းႁဝ်း ပိူၼ်ႈမီးၵွင်ႈ။ ၵူၼ်းမိူင်းႁဝ်းသမ်ႉ ႁူဝ်မိုၼ်ႇႁူဝ်သႅၼ် မီးငွၼ်ႉထိူၼ်ႇႁၢင်ထႆ မီးမိတ်ႈ မီးလႅဝ်းၼႆႉ မီးၽႃႉမီးမိတ်ႈဢၼ်ၼႆႉ တႃႇတေႁဵတ်းၵိၼ်ၼႆႉ မၼ်းၸင်ႇၵႂႃႇပဵၼ်ၵွင်ႈပဵၼ်ႁႅၼ်း တွၼ်ႈတႃႇပိူၼ်ႈ။ ၵမ်းလိုၼ်းသုတ်းမႃး ၵိူတ်ႇလုၵ်ႈဢွၼ်ႇၼႆႉ ပၼ်ပိူၼ်ႈဢဝ်ၵႂႃႇပဵၼ်ၵူၼ်းႁူမ်ႇလူမ်ႈပၼ်ပိူၼ်ႈၼေႃႈ၊ ဢဝ်ၵႂႃႇႁဵတ်းသိုၵ်းပိူၼ်ႈၼႆႉ ႁူမ်ႇလူမ်ႈပိူၼ်ႈ။ ဢၼ်ၼၼ်ႉ တႆးႁဝ်းၶႃႈၺႃးၸိူင်ႉၼႆယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ဢၼ်ၼၼ်ႉၵေႃႈ ယူႇတီႈဝႃႈ တႆးႁဝ်းၸွင်ႇတေမေႃဢဝ်ငဝ်းလၢႆးမၼ်း မေႃဢဝ်တိုဝ်ႉတၢင်းမၼ်း ၸိူင်ႉၼင်ႇပိူၼ်ႈ ၸွင်ႇတေဝူၼ်ႉၽွၼ်းပၢင်ႈဝၢၼ်ႈမိူင်းပဵၼ်ယႂ်ႇၼေႃႈ။ ဢၼ်ႁဝ်းႁၼ်မိူဝ်ႈလဵဝ်ၼၼ်ႉတႄႉ မၼ်းဝူၼ်ႉၽွၼ်းပၢင်ႈတူဝ်ၵဝ်ႇပဵၼ်ယႂ်ႇ၊ ဢမ်ႇၸႂ်ႈဝူၼ်ႉၽွၼ်းပၢင်ႈၽွၼ်းလီ တွၼ်ႈတႃႇဝၢၼ်ႈမိူင်းပဵၼ်ယႂ်ႇ ၸိူဝ်ႉၶိူဝ်းပဵၼ်ယႂ်ႇ။ ဢၼ်ၼၼ်ႉတႄႉ မၼ်းယူႇတီႈၽူႈၼမ်းႁဝ်းၶႃႈၼေႃႈ။ ပေႃးဝႃႈၽူႈၼမ်းႁဝ်းမိူဝ်ႈလဵဝ်ၼႆႉ မၼ်းဢဝ်ပၢႆးဝူၼ်ႉ ဢဝ်ပၢႆး ၶဝ်ဝႃႈၼႃႇ ပၢႆးသုၼ်ႇတူဝ်ပဵၼ်ယႂ်ႇၶႃႈၼေႃႈ။ ဢဝ်ပၢႆးၵၢၼ်မိူင်းၼၼ်ႉ ႁဵတ်းၽၵ်းၵီႈလူၺ်ႈၼႃႈမၼ်းၼႃႇ၊ မၼ်းၸင်ႇဝႃႈ ၽၵ်းၵီႈႁဝ်းတေႁဵတ်းၶႂ်ႈၽၵ်းၼႃႇ ၽၵ်းၵီႈၼႃႇ မိူၼ်ႁွမ်ၼႆႉ တေလႆႈမႃးဢွႆႇသၼိူဝ်ၼေႃႈ၊ ပိူၼ်ႈဝႃႈ ၽၵ်းၵီႈလူၺ်ႈၼႃႈၼေႃႈ၊ ၽၵ်းၵီႈဢၼ်တေမႃးႁဵတ်းပၼ်တၢင်းႁၢင်ႈလီတၢင်းႁွမ်မၼ်းၼႆႉၼႃႇၼေႃႈ။ မိူဝ်ႈလဵဝ်ပဵၼ်ၸိူင်ႉၼၼ်ၵူၺ်း၊ ႁဝ်းႁဵတ်းတႃႇဝၢၼ်ႈမိူင်းဢိူဝ်ႈ၊ ႁဝ်းႁဵတ်းတႃႇၸိူဝ်ႉၶိူဝ်းဢိူဝ်ႈ၊ ႁဝ်းလူဝ်ႇႁဵတ်းသိုၵ်းၼမ်ၼမ်ဢိူဝ်ႈ။ ၵမ်းလိုၼ်းသုတ်းမႃး ႁဝ်းၵေႃႈပဵၼ်ၶိူင်ႈမိုဝ်းပိူၼ်ႈၼႆႉၼႃႇ၊ မႃးၽဵဝ်ႈၶိုၼ်းၸိူဝ်ႉၶိူဝ်းႁဝ်း၊ ႁႂ်ႈၸိူဝ်ႉၶိူဝ်းႁဝ်းလႆႈပၢႆႈ၊ ႁႂ်ႈၸိူဝ်ႉၶိူဝ်းႁဝ်းယူႇယၢပ်ႇ၊ ႁႂ်ႈၸိူဝ်ႉၶိူဝ်းႁဝ်းၵွတ်ႇၽၢၼ်ၼႆ မိူဝ်ႈလဵဝ်ၼႆႉ ပဵၼ်သိုၵ်းတႆးႁဵတ်းမူတ်းဢႃႈၼႃႇ။ ပေႃးပိူၼ်ႈမႃးဢဝ်ၶူဝ်းဢဝ်ၶိုၼ်း ဢဝ်ၶူဝ်းဢဝ်ငိုၼ်းၼႂ်းမိူင်းႁဝ်း ၵႂႃႇႁူမ်ႈမိုဝ်းပိူၼ်ႈႁႄ၊ ပေႃးပိူၼ်ႈမႃးၵႃႉယႃႈၶၢႆၽိၼ်ႇၼႂ်းမိူင်းႁဝ်း ၵႂႃႇႁူမ်ႈမိုဝ်းပိူၼ်ႈႁႄၼႃႇ၊ ပေႃးပိူၼ်ႈမႃးႁဵတ်းၵူၼ်းလွၵ်ႇၵူၼ်းလႅၼ် ၵႂႃႇႁူမ်ႇလူမ်ႈမၼ်းပိူၼ်ႈႁႄ။ တပ်ႉသိုၵ်းႁဝ်းမီးၸိူင်ႉၼႆၶႃႈ မိူဝ်ႈလဵဝ်တႄႉ။ ဢၼ်ၼၼ်ႉတႄႉ ႁဝ်းတေၵႂႃႇယူႇၵႂႃႇၵွႆၵၼ်တႄႉ ပေႃးႁဝ်းဢမ်ႇၺႃးၽူႈၼမ်းတီႈ ဢဝ်ဝၢၼ်ႈမိူင်းပဵၼ်ယႂ်ႇလႄႈ ဢဝ်ၸိူဝ်ႉၸၢတ်ႈႁဝ်းပဵၼ်ယႂ်ႇလႄႈ ဢဝ်ၽႅၼ်ႇလိၼ်ႁဝ်းပဵၼ်ယႂ်ႇလႄႈ ပေႃးႁဝ်းၺႃးၽူႈၼမ်းၸိူင်ႉၼႆၵွၼ်ႇ မိူင်းတႆးႁဝ်းၶႃႈ ၸွင်ႇတေၸၢင်ႈလႅၵ်ႈလၢႆႈလႆႈ ငဝ်းလၢႆးလီၶႃႈၼေႃႈ။ ပေႃးမိူဝ်ႈလဵဝ်ၼႆႉ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ဢဝ်ပိူၼ်ႈမႃးပဵၼ် ဢဝ်ၶႅၵ်ႇပဵၼ်ၸဝ်ႈႁိူၼ်းၼႆၶႃႈ မိူဝ်ႈလဵဝ်တပ်ႉသိုၵ်းတႆးႁဝ်း ၸုမ်းၶၢင်မႃးၵေႃႈ ဢမ်ႇပဵၼ်သင်မႃးလႃႈ တႃႇပၢႆးမၢၵ်ႈမီးႁဝ်းလူင် ၵူဝ်းၵၢင်ႉမႃးၵေႃႈ ဢမ်ႇပဵၼ်သင် တႃႇပၢႆးမၢၵ်ႈမီးႁဝ်းလူင် ဢူၺ်းလီၵၼ်ၼေႃႈ။ ၸုမ်းၼႆႉၵေႃႈ တင်ႈၶိုၼ်ႈမႃးတပ်ႉသိုၵ်းမႂ်ႇ ဢမ်ႇပဵၼ်သင် ၵႂႃႇႁူမ်ႈမိုဝ်းထႅင်ႈႁႄ ႁႂ်ႈမၼ်းႁူမ်ႈ ႁဝ်းမုင်ႈမွင်းႁႅင်းမၼ်းၸူဝ်ႈၶၢဝ်းၵူၺ်းၵႃႈ ႁဝ်းလိုမ်းဝူၼ်ႉဝႃႈ မၼ်းတေမႃးယူႇၼႂ်းဢိူင်ႇၼႂ်းဝၢၼ်ႈ ၼႂ်းသူၼ်ၼႂ်းၼႃး တီႈႁဵတ်းၵိၼ်ႁဝ်းၼၼ်ႉၼႃႇ မၼ်းတေမႃးဢဝ်ၵႂႃႇ တေမႃးသိမ်းၵႂႃႇၼႆ ဢမ်ႇဝူၼ်ႉပႃး။ ဝူၼ်ႉဝႃႈ ႁဝ်းလူဝ်ႇတေႃႇသူႈၼင်ႇမၢၼ်ႈၼႃႇ မၼ်းဢဝ်ၶဝ်မႃး တေႃႇသူႈၼင်ႇမၢၼ်ႈၼႃႇ ပိူၼ်ႈတေႃႇသူႈၼင်ႇမၢၼ်ႈ ပိူၼ်ႈလႆႈၵႂႃႇ ပိူၼ်ႈဝႃႈ ႁဝ်းၵႂႃႇတိုၵ်းလႆႈတီႈမၢၼ်ႈလူးၼႃႇ။ မိူၼ်ၸိူင်ႉၵူဝ်းၵၢင်ႉႁဝ်းမိူဝ်ႈလဵဝ်ၼႆႉ ၶဝ်ဝႃႈၶဝ်လႆႈမႃးတီႈမၢၼ်ႈၼႃႇ ၶဝ်ဢမ်ႇထၢမ်တႆးၵမ်းၶႃႈ ၶဝ်လႆႈသင်ၼႃႇ ၶဝ်ဢမ်ႇထၢမ်တႆးၵမ်းဝႃႈလႆႈသင် ၶဝ်လႆႈယႃႉၵွင်းမူးတီႈလႂ်ၵေႃႈ ၶဝ်ဢမ်ႇဢၢၼ်းၼႃႇတႆးသင်တီႈလႂ်ၼႃႇ။ တၢင်းလင်ပဵၼ်ၽႂ်ၼႆ ႁဝ်းလူဝ်ႇလိုဝ်း ႁဝ်းယႃႇပေလိုမ်းဝူၼ်ႉၼႃႇ တၢင်းလင်ပဵၼ်ၶႄႇၼႃႇ တၢင်းၼႃႈမႃးၼႆႉ တႆးတေထုပ်ႉတၢင်းယႃႇ ၸင်ႇဝႃႈတႆးၼႆႉ ၸႂ်ယႂ်ႇပိုင်ႈဢိင်ပိူၼ်ႈၼႃႇၼေႃႈ ၸႂ်ယႂ်ႇပိုင်ႈဢိင်တူဝ်ၵဝ်ႇ။ တႆးၼႆႉ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ပေႃးႁဝ်းမီးၵွင်ၵူၼ်းယၢဝ်း လုၵ်ႈယႂ်ႇလုၵ်ႈလူင် ဢိုင်ႈယွင်ႈဢိုင်ႈယၢင်ႈ ၽႂ်ၵေႃႈႁူႉၵေႃႈတၢင်းၵေႃႈပေႃး ပေႃးမီးပွႆး 7 ၶိုၼ်း 7 ဝၼ်းၼႃႇ မၢင်ပွၵ်ႈၵေႃႈႁဵတ်းပဵၼ်လိူၼ် ပေႃးလႆႈၼႆၵေႃႈၸူမ်းလႄႈဢႃႈ။ ပေႃးမီးပွႆးလူႇပွႆးတၢၼ်းၼမ်ၼမ် ႁဝ်းလႆႈၶိုၼ်ႈၼိပ်ႉပၢၼ်ႇ ၵတ်းယဵၼ်ၸႂ်ဢႃႈ။ ၼႆႉ တႆးႁဝ်းၼႆႉ ႁဝ်းဢမ်ႇဝူၼ်ႉၶိတ်းၶူၼ်ႉ တႃႇတေႁဵတ်းသၢင်ႈၶိူင်ႈလၢၵ်ႈၼၢၵ်ႈႁဝ်း ႁႂ်ႈၶိုတ်းၵၢပ်ႈပဵင်းပိူၼ်ႈ၊ တႃႇတေသၢင်ႈၵူၼ်းႁဝ်းမီးပိင်ႇၺႃႇ ႁၵ်ႉၸိူဝ်ႉႁၵ်ႉၸၢတ်ႈႁၵ်ႉၶိူဝ်း ႁၵ်ႉၽႅၼ်ႇလိၼ်ဝၢၼ်ႈမိူင်းၼႆႉ ႁဝ်းဢမ်ႇပေႃးသၢင်ႈၼႃႇ။ တႆးႁဝ်းၼႆႉ ပေႃးႁဵတ်းႁူင်းႁဵၼ်းၼႆႉ တႃႇတေႁဵတ်းလႆႈႁူင်းႁဵၼ်းၼိုင်ႈလင်ၼႆႉ ၼၢၼ်းၼႃႇ။ ပေႃးဢွၼ်ၵၼ်ႁဵတ်းၵွင်းမူးၼႆႉ ပီ 2 ပီ လႆႈပဵၼ်တႃႇလၢႆသူဢႃႈၼႃႇ။ ဝၢၼ်ႈၼၼ်ႉၵေႃႈလူဝ်ႇႁဵတ်း ဝၢၼ်ႈၼႆႉၵေႃႈလူဝ်ႇႁဵတ်း ဢိူင်ႇၼႆႉၵေႃႈလူဝ်ႇႁဵတ်း ၶႄႇၵၼ်။ ၵူၺ်းၵႃႈ ပေႃးလူဝ်ႇႁဵတ်းႁူင်းႁဵၼ်းၼႆႉ ၶၢင်ႈတႅပ်ႈမၼ်းၵေႃႈ ဢမ်ႇၶႂ်ႈပၼ်ၼႃႇ။ ၵႃႈသၢင်ႈၶူးသွၼ်မေႃသွၼ် ဢမ်ႇၶႂ်ႈၸၢႆႇ။ သင်ဝႃႈၶႂ်ႈၶိုၼ်ႈယႂ်ႇပဵင်းပိူၼ်ႈၼႃႇ ဢၼ်ၼႆႉ ဢၵျၢင်ႉတႆးႁဝ်း တႄႉဝႃႈ ဢၼ်ၼႆႉ တႆးႁဝ်းၵေႃႈ တေ တေယွမ်းႁပ်ႉလႆႈ ဢမ်ႇယွမ်းႁပ်ႉလႆႈတႄႉ ဢမ်ႇႁူႉၼေႃႈ။ ဢၼ်ၶႃႈႁၼ်လႄႈ ဢၼ်ပဵၼ်ဝႆႉယူႇၼၼ်ႉတႄႉ မၼ်းပဵၼ်ၸိူင်ႉၼၼ်ၼေႃႈၼႃႇ။ ပေႃးၵဝ်လႆႈလူလႆႈတၢၼ်းၼႆ ပေႃးလႆႈယုၵ်ႉတၢင်ႇၶီႈမွမ်ႈၸွမ်ႁူဝ်ၵေႃႈ ပေႃးလႆႈတႆႈတဵၼ်းတႆႈဢၢင်ႈၵေႃႈ ပေႃး မၼ်းလိုမ်းဝူၼ်ႉဝႃႈ တိူၵ်ႈၶႆႈလွၵ်းၼႃးႁဝ်းၵႂၢင်ႈယႂ်ႇၵႃႈႁိုဝ်ဢေႈ၊ ဝၢင်းႁိူၼ်းႁဝ်းၵႂၢင်ႈယႂ်ႇၵႃႈႁိုဝ်ဢေႈ။ ႁဝ်းလိုမ်းဝူၼ်ႉဢႃႈ ၼၼ်ႉၵႃႈၶၼ်ယႂ်ႇယႂ်ႇၸိူဝ်းၼႆႉၼႃႇ။ ႁဝ်းသမ်ႉၵႂႃႇဝူၼ်ႉႁၼ်ဝႃႈ ႁဝ်းတေၵႂႃႇယွၼ်းဢဝ် ႁဝ်းတေလႆႈ၊ ႁဝ်းတေသူးတွင်းဢဝ် ႁဝ်းတေလႆႈ။ တႄႉၼၼ်ႉၵႂႃႇယူႇမၼ်းၼၼ်ႉပႅတ်ႈဢႃႈၼေႃႈ၊ ၵႂႃႇယူႇမၼ်းၼၼ်ႉၼႃႇ ပဵၼ်သုၼ်ႇယႂ်ႇဝႃႈ။ ပေႃးဝႃႈသမ်ႉလႆႈဢဝ်ၼႆ၊ ပေႃးဝႃႈၼႆ ၽိတ်းၸႂ်ဢဝ်ၼႃႇ၊ ပေႃးဝႃႈၼႆ ပေႃးထၢမ်ၽိတ်းၶဝ်ၶႃႈၼႃႇ၊ တႆးမၢင်ၵေႃႉၵေႃႈဝႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းသုမ်းဢႃႈၼႃႇ။ မိူၼ်ၸိူင်ႉမိၼ်းဢွင်ႇလႅင်ဝႃႈၼၼ်ႉၼႃႇ ၶႄႇလႄႈႁဝ်းၼႆႉ ပဵၼ်ပီႈပဵၼ်ၼွင်ႉၼႆ မိၼ်းဢွင်ႇလႅင်ဝႃႈၶႃႈၼႃႇ။ မိူင်းၶႄႇၵတ်းယဵၼ်ၵေႃႈ မိူင်းႁဝ်းၵတ်းယဵၼ်ဢိူဝ်ႈၼႆ။ ၵူၺ်းၵႃႈ ဢၢႆႈမိၼ်းဢွင်ႇလႅင် တွင်းမီးမၢၵ်ႇတႃတူၺ်းၵၼ်ၼႆ မၼ်းၵႂႃႇမိူင်းၶႄႇၼႆႉ ၶႄႇၼႆႉ ႁိူၼ်းၶဝ်ၵတ်းယဵၼ်ၵႃႈႁိုဝ် လီလႆႈ 24 ၸူဝ်ႈမူင်း မီးၽူႈလၵ်ႉၵူၼ်းၸူၼ် မီးၸုမ်းယိပ်းၵွင်ႈၵၢင်ႇၸုမ်းလႂ်။ ၵူၺ်းၵႃႈ မိၼ်းဢွင်ႇလႅင်ဝႃႈႁိုဝ် ၶႄႇလႄႈႁဝ်းၼႆႉ ပဵၼ်ပီႈပဵၼ်ၼွင်ႉၵၼ်ဢေႃႈ၊ ပဵၼ်မိူင်းပီႈမိူင်းၼွင်ႉၵၼ်။ ပေႃးၶဝ်မႆႈၵေႃႈႁဝ်းမႆႈ၊ ပေႃးၶဝ်ၵတ်းၵေႃႈႁဝ်းၵတ်းဢေႃႈ ၼႆဝႃႈ မိၼ်းဢွင်ႇလႅင်ဝႃႈ။ ၵူၺ်းၵႃႈဝႃႈ ၶႄႇလႆႈၵတ်းဢေႃႈ ႁဝ်းလႆႈမႆႈဢႃႈ ၼႃႇ မိၼ်းဢွင်ႇလႅင်ၼႆႉ။ မၼ်းဝႃႈ မၼ်းလိုမ်းတူၺ်းၵူၼ်းၼႂ်းမိူင်းၼႃႇ၊ ၵႂႃႇတူၺ်းႁၼ်ပိူၼ်ႈၶိုၼ်ႈယႂ်ႇလႄႈ မၼ်းၵေႃႈမႃးသၢင်ႈၼႂ်းႁိူၼ်းမၼ်းၵေႃႈလႄႈ မၼ်းသၢင်ႈၼႂ်းဝၢၼ်ႈၼႂ်းဢိူင်ႇမၼ်းၶႃႈၼႃႇ ၼႃႇ။ အရင်တုန်းက ပလောင်နဲ့ ရှမ်း ပွတ်တိုက်မှုတွေ မပြောပလောက်ဘူး ကိုးကန့်အုပ်ချုပ် ဝႃႈ လွင်ႈပလွင်လႄႈတႆး ဝႃႈသင်ဝႃႈၸိူင်ႉၼၼ်ၼႆႉ ပလွင်လႄႈတႆးၼႆႉ မႃးတူၺ်းၼႂ်းပိုၼ်းၵေႃႈ ႁဝ်းဢမ်ႇတွၼ်ႉယိပ်းႁွၵ်ႇယိပ်းလၢပ်ႇ ၶၢပ်ႈၽၼ်းဢွၵ်ႇမႃးသေပွၵ်ႈၶႃႈၼႃႇ။ ၶဝ်ၵေႃႈပဵၼ်ၸၢဝ်းၶိူဝ်းၶိူဝ်းၼိုင်ႈလႄႈလႄႈ မႃးယူႇၵိူတ်ႇယႂ်ႇမႃး ၼႂ်းၽႅၼ်ႇလိၼ်ၸိုင်ႈတႆးၼၼ်ႉၼႃႇ ၼႃႇ သူၸဝ်ႈတူၺ်းၶႃႈ။ ပလွင်လုၵ်ႉတီႈၼၼ်ႈတီႈၼႆႈမႃးၼႆႉ မၼ်းမီးၶႃႈ ၼႂ်းပိုၼ်းမၼ်းၼႃႇ မီးၶႃႈ။ မၢၼ်ႈၵေႃႈဢမ်ႇတႅမ်ႈဝႆႉ တႆးၵေႃႈဢမ်ႇတႅမ်ႈဝႆႉ ၽႂ်ၵေႃႈဢမ်ႇတႅမ်ႈဝႆႉ။ ၶဝ်တိုၼ်းၵိူတ်ႇယႂ်ႇၼႂ်းၽႅၼ်ႇလိၼ်ၼၼ်ႉၼႆႉမႃးၵမ်ႈၼမ်ဢႃႈ။ တႆးၵေႃႈလုၵ်ႉတီႈၼၼ်ႈၼႆႉမႃး တႆးငဝ်းတႄႉတႄႉၵေႃႈလုၵ်ႉတီႈ တေႃႇသူႈတင်းၶႄႇႁႅမ်ပေႉၼႃႇ လွင်ႈၶွင်လွင်ႈတႆးၼႆႉၼႃႇ တေႃႇသူႈတင်းၶႄႇႁႅမ်ပေႉ လူင်းမႃး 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 မႃးတိုၵ်းပႅတ်ႈ။ ၵမ်းၼႆႉ ဝႃႈမႃးတၢင်းၼႆႉ မိူဝ်ႈၵူႈပွၵ်ႈၼႆႉ ပေႃးတေႃႇသူႈတင်းၶႄႇဢဝ်ၼႆ ၶိုၼ်ႈမႃး မႃးထိုင်မိူင်းထႆး တၢင်းၵဵင်းမႆႇ ၵဵင်းသႅၼ် ၵဵင်းႁၢႆး ၵဵင်းႁုင်ႈ ၵဵင်းႁုင်ႈ မိူဝ်ႈလဵဝ် တူၵ်းၵႂႃႇၼႂ်းမိူင်း ၵဵင်းႁုင်ႈ တူၵ်းၵႂႃႇၼႂ်းမိူင်းၶႄႇၶႃႈၼေႃႈ။ ၵဵင်း မီးၵဝ်ႈၵဵင်းၶႃႈယူႇၼႆႉ တႆးၼႆႉၼႃႇ ၵဵင်းတုင် ၵဵင်းမႆႇ ၵဵင်းႁၢႆး ၵဵင်းသႅၼ် ၵဵင်းႁုင်ႈ ၵဵင်းဝႃႈၶႃႈ ၶႃႈဢမ်ႇလိုမ်းဝႃႈ မီးၵဝ်ႈၵဵင်းၼႃႇၶႃႈ ဝႃႈၼႆ။ တႆးၼႆႉ မၼ်းတေႃႇသူႈမႃး မိူဝ်ႈၼၼ်ႉၼႆႉ မၼ်းၵေႃႈမႃးၼႃႇ မိူဝ်ႈၼၼ်ႉၼႆႉ ထႆးၼႆႉ လၢၼ်ႉၼၢၼ်းမႃးယွၼ်းမႃးၼႆႉၼေႃႈ မၼ်းပႆႇယူႇၽၢႆႇတႂ်ႈၵမ်မိုဝ်းထႆးၶႃႈလူး မိူဝ်ႈၵူႈပွၵ်ႈၼႃႇ။ တႆးႁဝ်းၼႆႉ တေႃႇသူႈတင်းၶႄႇၵေႃႈ ပေႉၶႄႇၼႃႇ တႄႉတႄႉၼႃႇၼႃႇ ပေႉၶႄႇလႆႈထွႆၼႃႇၶႃႈၼႃႇ။ ပေႃးထွႆမႃး ထွႆမႃးၼႆ ပေႃးမႃးတၢင်းၼႆႉၼႃႇ မိူဝ်ႈၼၼ်ႉ ထႆးၶဝ်ၼႆႉ ၶဝ်ၵေႃႈပႆႇႁူမ်ႈၵၼ်တင်းလၢၼ်ႉၼႃးဝႃႈ သင်ဝႃႈၸိူင်ႉၼႆ ၶဝ်ပႆႇႁူမ်ႈၵၼ် တိုၵ်ႉယူႇၽႂ်ယူႇမၼ်းၼႆ။ ဝၢႆးလင်မႃး ထႆးပဵၼ်ၽၢႆႇပေႉမူတ်းလႄႈၵေႃႈ ယိုတ်းလႅၼ်လိၼ်ထႆးထိုင်တီႈၼႆႈၼႆ ယွၼ်းၸိူင်ႉၼႆၵေႃႈ ၶဝ်ယူႇၼႂ်းၵမ်မိုဝ်းထႆးမူတ်း။ ဢီႇသၢၼ်ၼႆႉၵေႃႈ တေႃႇသူႈတင်းလၢဝ်းဝႃႈၼၼ်ၼႃႇၼေႃႈ မိူၼ်တင်းၼေႃႈ လၢဝ်းၼႆႉၵေႃႈ သုၼ်ႇၼိုင်ႈၵေႃႈ တူၵ်းၵႂႃႇပဵၼ်ၶွင်လၢဝ်း၊ သုၼ်ႇၼိုင်ႈၵေႃႈ တူၵ်းပဵၼ်ၶွင်ထႆး။ ထႆးၵေႃႈယိုတ်းလႆႈတင်းမူတ်းၶႃႈၼေႃႈ။ တႆးၵေႃႈ ဢၼ်မႃးယူႇၼႂ်းမိူင်းထႆးၵေႃႈ ယႂ်ႇၵႂႃႇၸွမ်းထႆးၵေႃႈ ပဵၼ်ၵူၼ်းထႆးၵႂႃႇၼၼ်ႉၶႃႈၼေႃႈ။ တႄႇဝႃႈ တႆးၼႆႉ တႄႉတႄႉၼႆႉ ပဵၼ်ၵူၼ်းၶိူဝ်းယႂ်ႇ။ ၵူၺ်းၵႃႈ ယိူင်းဢၢၼ်းတႆးမၼ်းဢေႇၼႃႇ၊ တႆးၼႆႉ ၶိူဝ်းႁဝ်းတႄႉယႂ်ႇၼႃႇၼႃႇ၊ ၶိူဝ်းတႆးၼႆႉ မီးၵူႈၶိူဝ်း။ တႆးမၢၼ်ႈဝႃႈ တႆးမၢၼ်ႈၼႃႇ သႅၼ်းပမႃႇႁဝ်းၼၼ်ႉၼေႃႈ၊ တႆးလႅင်ႁဝ်းၼၼ်ႉလႄႈ တႄႉတႄႉၼႃႇ။ ၵမ်းဝႃႈ သႅၼ်းတရုတ်ဝႃႈၼေႃႈ၊ တႆးၶႄႇ တႆးၼႆႉ ၼမ်ၼႃႇၼေႃႈ၊ ၶိူဝ်းတႆး ယူႇၼႂ်းမိူင်းၶႄႇၵေႃႈ ၼမ်ၼႃႇ၊ ယူႇၼႂ်းဢိၼ်းတီးယႃးၵေႃႈ ၼမ်ၼႃႇ၊ ယူႇၼႂ်းမိူင်းဝႅတ်ႉၼၢမ်းၵေႃႈ ၼမ်ၼႃႇ၊ ၼႂ်းမိူင်းလၢဝ်းၵေႃႈ ၼမ်ၼႃႇ တႆးၼႆႉ။ ၵူၺ်းၵႃႈ ၶိူဝ်းမၼ်းယႂ်ႇလၢႆလၢႆၵူၺ်း။ ယိူင်းဢၢၼ်း ဢၼ်ဝႃႈၼႆႉ တႆးၼႆႉ မၼ်းယႂ်ႇ။ ယိူင်းဢၢၼ်းတႆးၼႆႉ ၵမ်ႈၼမ်ၼမ်ၼႆႉ ႁဝ်းဝႃႈၼႆ ႁူဝ်ပၢၵ်ႇၼႆႉ 90 ပုၼ်ႈၼႆႉ ၵဝ်မီးယူႇမီးၵိၼ်ၼႄ၊ ၵဝ်မီးႁိူၼ်းမီးယေးၸိူင်ႉပိူၼ်ႈၼႄ၊ ၵဝ်မီးလူတ်ႉမီးၵႃးၸိူင်ႉပိူၼ်ႈၼႄ၊ ၵဝ်မီးငိုၼ်းမီးၶမ်းႁွႆႈၸိူင်ႉပိူၼ်ႈၼႄ။ ဢၼ်ၼႆႉ ယိူင်းဢၢၼ်းသုင်သုတ်းတႃႇတႆးၼေႃႈ။ ၵူၺ်းၵႃႈ ပိူၼ်ႈဢမ်ႇၸႂ်ႈၸိူင်ႉၼၼ်။ မိူၼ်ၸိူင်ႉၼင်ႇ တၢင်ႇၸၢဝ်းၶိူဝ်း ဢၼ်လဵၵ်ႉလဵၵ်ႉလွၵ်ႉလွၵ်ႉ ၵိူတ်ႇမႃးၼႂ်းၽႅၼ်ႇလိၼ်တႆးၼႆႉ မၢင်ၵေႃႉၼႆႉ ႁဝ်းလူဝ်ႇလႆႈမီးမိူင်း ႁဝ်းလူဝ်ႇလႆႈဢုပ်ႉပိူင်ႇၼႃႇ ၵူႈၶိူဝ်းၶိူဝ်း ယူႇၼႂ်းပိုၼ်ႉတီႈႁဝ်း။ မိူင်းႁဝ်းၵႃႈၼႆႉ ပႆႇပေႃးႁဝ်းတေၶႂၢၵ်ႈဢဝ်ထႅင်ႈ၊ ၽႅၼ်ႇလိၼ်ႁဝ်းၵႃႈၼႆႉ ပႆႇပေႃးႁဝ်းတေၶႂၢၵ်ႈဢဝ်ထႅင်ႈ၊ မေႃႇငိုၼ်းမေႃႇၶမ်းႁဝ်း ဢၼ်ႁဝ်းမီးဝႆႉၼႂ်းပိုၼ်ႉတီႈၼႆႉ ၵႃႈၼႆႉ ႁဝ်းပႆႇယႃႉ ႁဝ်းတေၵႂႃႇဢဝ်ထႅင်ႈၼႆ။ ပိူၼ်ႈၼႆႉ ပဵၼ်မီးယိူင်းဢၢၼ်းၸိူင်ႉၼၼ်။ တႆးႁဝ်းသမ်ႉ မႃးသွၼ်ဝႃႈ ယႃႇမီးလေႃးၽ ယႃႇမီးမေႃးႁ ယႃႇမီးမႃႇၼ ယႃႇမီးတေႃးသၼႆႉ။ တႆးၼႆႉ မႃးထုၵ်ႇၵၼ်ၼႆႉ ပိၵ်ႉပႅတ်ႈယဝ်ႉၼႃႇ။ လေႃးၽၵေႃႈ ဢမ်ႇလူဝ်ႇမီး မီးတႄႉၼိူဝ်ၵိၼ်ၼၼ်ႉၼႃႇ။ ပေႃးဢမ်ႇမီးမေႃးႁၼႆ ပိူၼ်ႈမႃးႁဵတ်းႁဝ်းၵေႃႈ ဢမ်ႇမေႃၸႂ်လမ်ၶႃႈၼႃႇ။ ပေႃးဢမ်ႇမီးတေႃးသၵေႃႈ ဢမ်ႇမေႃၸဵပ်းၸႂ် မေႃတွပ်ႇတႅၼ်းၼႃႇ။ ဢမ်ႇမီးမၼ်ႇမႃႇၼၼႆၵေႃႈ ဢမ်ႇမီးယိူင်းဢၢၼ်းၼၼ်ႉၼႃႇ ၼႃႇ။ ဢမ်ႇမီးလေႃးၽၼႆၵေႃႈ ဢမ်ႇမီးတၢင်းၶႂ်ႈလႆႈၶႂ်ႈပဵၼ်ၼၼ်ႉၼႃႇ။ ဢၼ်ၼႆႉၼႃႇ ဝႃႈဢဝ်ၵႂၢမ်းမၢႆတီႈၶဝ်ပဵၼ်ၼႆ ၶႂ်ႈၵၼ်ၼႅဝ်းၼၼ်ႉၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈတႆးၼႆႉ မၼ်းဢူၼ်ႈဢွၼ်ႇၵႂႃႇၼႃႇ ဢူၼ်ႈဢွၼ်ႇၵႂႃႇ ၸွမ်းတီႈၼႆႈတီႈ တပ်ႉသိုၵ်းတႆးၼႆႉ မီးၼႃႇ မိူဝ်ႈလဵဝ်ၼႆႉ တပ်ႉသိုၵ်းတႆးၼႆႉ ယႂ်ႇၼႃႇ မိူဝ်ႈလဵဝ် သၢမ်လုၵ်ႈၼႆႉ တင်းႁွင်ႇ SSPP တင်းၸၢၼ်း RCSS တင်းဢွၵ်ႇမိူင်းလႃး သၢမ်ၶႃၵဵင်းယၢၼ်မၢၼ်ႈၼၼ်ႉၼႃႇ။ ၵူၺ်းၵႃႈ ဢၢႆႈဝႃႈၸီႇဢီႇဝႃႈၽဝ် ၼႃႇ ဢၢႆႈဝႃႈၸီႇဢီႇဝႃႈၽဝ် ဢၢႆႈၵေႃႈ ႁဵတ်းၵဝ်ႁဵတ်းမႂ်း ၼႃႇ။ ပေႃးဢမ်ႇပေႉလႆႈၵေႃႈ ဢဝ်ပိူၼ်ႈမႃးၸွႆႈႁေ ဢမ်ႇမုင်ႈမွင်းဝႃႈ ဢမ်ႇဝူၼ်ႉဝႃႈ ပေႃးႁဝ်းသၢမ်ၵေႃႉၼႆႉ ယိပ်းမိုဝ်းၵၼ်ၼေႃႈ ၼႂ်းၽႅၼ်ႇလိၼ်ႁႆႈ ႁဝ်းၶႂ်ႈၶုတ်းၶမ်းတီႈလႂ်ၵေႃႈလႆႈ၊ ႁဝ်းဢုပ်ႇၵၢၼ်မိူင်းတေႃႇၽႂ် ၸုမ်းလႂ်ၵေႃႈ ၶဝ်တေလႆႈယုမ်ႇႁဝ်းဢႃႈ၊ ၶဝ်တေလႆႈႁဵတ်းၸွမ်းႁဝ်း ယွၼ်ႉဝႃႈ ၶဝ်ၶႂ်ႈလႆႈၶမ်းတီႈႁဝ်းၼႆ ၶဝ်ၵွင်ႉမႃးဢဝ်ၼႆ ဢမ်ႇလႆႈ၊ ၶဝ်တေလႆႈဢဝ်ငိုၼ်းၶဝ်မႃးသိုဝ်ႉၵူၺ်း။ ၵူၺ်းၵႃႈ ပိူၼ်ႈၶႂ်ႈလႆႈၶမ်းၼႂ်းၼႃႈတီႈတႆး မိူဝ်ႈလဵဝ်ၼႆႉ ပိူၼ်ႈဢဝ်ၵွင်ႉႁႂ်ႈမႃးဢဝ် မိူၼ်တင်းၸူၼ်ၼႆႉႁႃႉ၊ တႆးၵေႃႈ ယွမ်းပၼ်ဢမ်ႇၵႃးၼႆ ဢဝ်ႁူမ်ႇလူမ်ႈပၼ်ၸူၼ်ၼႆႉ မႃးဢဝ်ထႅင်ႈ ၼႃႇ။ ပိူၼ်ႈၶႂ်ႈၵိၼ်ၶဝ်ႈႁဝ်းၼႆ ၶဝ်ႈမီးၼႂ်းယွင်ၼႆ ႁဝ်းၵေႃႈတမ်ပဵၼ်မဵတ်ႉ ပဵၼ်သၢၼ်မႃးႁေ မႃးႁုင်လဵင်ႉၶဝ်ထႅင်ႈဢႃႈ။ ဢၼ်တႆးပဵၼ်မူတ်းလဵဝ်ၼႃႇ။ တႄႇဝႃႈ တပ်ႉသိုၵ်းတႆးၼႆႉ သၢမ်တပ်ႉၼႆႉ သၢမ်ၶႃၵဵင်းယၢင်ႇမၼ်း ပိူၼ်ႈမႃးႁူမ်ႈထႅင်ႈတႆးလႅင် ႁႂ်ႈႁူမ်ႈထိုင်သၢႆၼမ်ႉၵဵဝ်ႇပိူၼ်ႈၼႆႉ တႆးၼႆႉ ၵႅၼ်ႇၶႅင်တႄႉတႄႉ။ ၵူၺ်းၵႃႈ တႆးယိူင်းဢၢၼ်းတႆးၼႃႇ ၵမ်းၵမ်း ၶႂ်ႈၶိုၼ်ႈၼိပ်ႉပၢၼ်ႇၼႆၼႃႇ။ ပိူၼ်ႈဝႃႈ တီႈၼႆႈၸဝ်ႈမျၢတ်ႈ တီႈၼႆႈပေႃႇဝႃႈ၊ ပိူၼ်ႈဝႃႈ ၽြႃးတီႈၼႆႈမႂ်ႇဝႃႈ၊ ပိူၼ်ႈဝႃႈ ၵွင်းမူးတီႈၼႆႈမျၢတ်ႈဝႃႈ၊ ယိူင်းဢၢၼ်းတႆးၼႆႉ မီးၼႆၵူၺ်းၼႃႇ။ ဢမ်ႇဝူၼ်ႉတႃႇတေၽၢၼ်ႇသၢင်းႁဵတ်းဢဝ်ႁင်းၵူၺ်းဢႃႈ။ ဢွၵ်ႇၼႂ်းတိၼ်ၼႂ်းမိုဝ်းၸဝ်ႈၵဝ်ႇၼႆႉ မေႃႈငိုၼ်းမေႃႈၶမ်းႁဝ်းၼႆႉ တင်းၵႂႃႇႁွင်ႉပိူၼ်ႈမႃးဢဝ်ဢႃႈ ၼႃႇ။ ပိူၼ်ႈၶႂ်ႈလႆႈငိုၼ်းတီႈတႆးဝႃႈၼႆ ပိူၼ်ႈယိပ်းၵွင်ႈမႃးဢဝ်၊ ပိူၼ်ႈၶႂ်ႈလႆႈၶဝ်ႈတီႈတႆးဝႃႈ ပိူၼ်ႈယိပ်းၵွင်ႈမႃးဢဝ်၊ ပိူၼ်ႈၶႂ်ႈလႆႈၵူၼ်းတီႈတႆးဝႃႈ ပိူၼ်ႈယိပ်းၵွင်ႈႁႂ်ႈမႃးဢဝ်။ တႆးႁဝ်းၵေႃႈ ယိပ်းၵွင်ႈၵၼ်ၸႂ်ႈၼႃႇ၊ ယိပ်းၵွင်ႈႁႂ်ႈဢဝ်လုၵ်ႈဢွၼ်ႇႁဝ်းၵႂႃႇပၼ်ပိူၼ်ႈ၊ ယိပ်းၵွင်ႈႁႂ်ႈဢဝ်ၶမ်းႁဝ်းၵႂႃႇပၼ်ပိူၼ်ႈ၊ ယိပ်းၵွင်ႈႁႂ်ႈဢဝ်ငိုၼ်းႁဝ်းၵႂႃႇပၼ်ပိူၼ်ႈ၊ ယိပ်းၵွင်ႈႁႂ်ႈဢဝ်ၶဝ်ႈၼႂ်းႁိူၼ်းႁဝ်းၵႂႃႇလဵင်ႉပိူၼ်ႈၼၼ်ႉၼႃႇ။ ဢၼ်ၼႆႉ တႆးႁဝ်းႁဵတ်းၼႃႇ။ ပေႃးဝႃႈၼႆ တႆးႁဝ်းၽိတ်းၸႂ်ၶႃႈ။ လွင်ႈတႄႉ ပီႈၼွင်ႉၶဝ် ဝူၼ်ႉတူၺ်းၶႃႈ ၸွင်ႇပဵၼ်ၸိူင်ႉၼၼ်ၼႃႇ။ ၼမ်ႉတူႈဢွၵ်ႇသင်ၶႃႈ၊ ၼမ်ႉတူႈၼႆႉ ဢွၵ်ႇထၢၼ်ႇႁိၼ် ဢွၵ်ႇၸိုၼ်း ဢွၵ်ႇငိုၼ်း တေမိူဝ်ႈပၢၼ်ၵႅဝ်ႈပၢၼ်ၼႃႇ ၼမ်ႉတူႈ ဝဵင်းၼမ်ႉတူႈ ႁၢင်ႉၵၼ် မႃးတႆႈၵၼ် ႁိမ်ၵၼ်ၼႆႉ မၢင်ၵၼ်ၼႆႉ ဝၼ်းမိူဝ်ႈၼႆႉၼႆႉ ၶူဝ်းၶဵဝ်လႆႈႁႃႉ ၶူဝ်းလၢႆးလႆႈႁႃႉ ဢမ်ႇလႆႈ၊ တႆးႁဝ်းလႆႈႁႃႉ ဢမ်ႇလႆႈၼႃႇ။ သီႇပေႃႉဢွၵ်ႇႁႅင်းၵေႃႈ ဢဝ်လႆႈၼႃႇ။ မိူင်းၵိုင်ၼႆႉ ဢွၵ်ႇရႄႈထၢတ်ႈ ထၢၼ်ႇႁိၼ် ၽွႆႈၼႃႇ လိမ်ႇလီပႃးတင်းသႅင်ၶမ်းၸိူဝ်းၼႆႉၵွၼ်ႇယဝ်ႉ။ ပိူၼ်ႈမႃးၵႂႃႇၼႆႉ ႁဝ်းၵေႃႈဢဝ်သိုၵ်းႁဝ်းၼႆႉ ဢဝ်ႁူမ်ႇလူမ်ႈမၼ်းပိူၼ်ႈၼႆႉ တေႃႇပေႃးမႃးထိုင်ၼႂ်းႁိူၼ်းႁဝ်းၼႆႉ ၼမ်ႉတူႈဢွၵ်ႇပလွင်ႈဝႃႈ ၸႂ်ႈၶႃႈ ယွၼ်ႉမိူဝ်ႈလဵဝ်တႄႉ ယွၼ်ႉပိူဝ်ႈႁၢင်ႈၼႆႉ ယွၼ်ႉပိူဝ်ႈတႆးၼႆႉ မိူၼ်ၸိူင်ႉဝႃႈၼၼ်ႉၼႃႇ ဢၼ်ယိပ်းလႆႈ ဢၼ်တိုဝ်းလႆႈ ဢၼ်ၵမ်လႆႈ ဢၼ်ႁၼ်တူဝ်မၼ်းၼႆႉ ယုၵ်ႉမိုဝ်းဝႆႈဢဝ် ႁႂ်ႈမၼ်းလႆႈမႃး တႆးႁဝ်း မီးၼမ်ႉၸႂ်ၶႂ်ႈၽၢၼ်ႇသၢင်း ႁႂ်ႈထေႇဝတႃႇၽၢၼ်ႇသၢင်းမၼ်းၼႂ်းတႆးႁဝ်းၼႆႉ ၼႃႇ။ ၼင်ႇႁိုဝ်ႁဝ်းတေၵႄႈ ၼင်ႇႁိုဝ်ႁဝ်းတေၶႅၼ်ႇၼႆ ႁႆႈလႃႈဝၢၼ်ႈပႃႇလီႇၵွင် 7 ၶိုၼ်း 7 ဝၼ်းၼႃႇ တႆးႁဝ်း။ ၵႂႃႇႁၼ်တပ်ႉသိုၵ်းလႂ်ႁဵတ်းဢၼ်ၼႆႉ ၵမ်ႇၽႃႇၼႆႉ ဢမ်ႇႁၼ်ၵူၺ်း တႆးႁဝ်းႁဵတ်းဢႃႈ။ ယိူင်းဢၢၼ်းဢၼ်ၼႆႉၼႃႇ ယိူင်းဢၢၼ်းဝႃႈ ပေႃးႁဝ်းႁႆႈၼႂ်းပႃႇလီႇၵွင် 7 ၶိုၼ်း 7 ဝၼ်းၼႆ တပ်ႉသိုၵ်းႁဝ်းတေၵႅၼ်ႇၶႅင်ဢႃႈ တပ်ႉသိုၵ်းႁဝ်းတေလွတ်ႈၽေးဢႃႈ ၼႃႇ ယိူင်းဢၢၼ်းတႆးဢၼ်ၼႆႉၼႃႇ။ ၵူၺ်းၵႃႈဝႃႈ သင်ဝႃႈႁဝ်းသၢၼ်မိုဝ်းၵၼ်ၼႆ မႃးမီးၽီပႃးလႂ်မႃးၸွႆႈၵေႃႈလႆႈဢႃႈၼႃႇ၊ မႃးမီးထေႇဝတႃႇပႃးလႂ်မႃးၸွႆႈၵေႃႈလႆႈဢႃႈ၊ မၼ်းလူဝ်ႇၽႂ်မႃးၸွႆႈဢႃႈ။ ပေႃးဝႃႈသၢမ်ၽၢႆႇယိပ်းမိုဝ်းၼႆ မိူင်းလႃး လွႆတႆးလႅင်း ဝၢၼ်ႈႁႆး ယိပ်းမိုဝ်းၼႆလီ။ ၼႂ်းၼႃႈတီႈမိူင်းလႃးမီးသင်၊ ၼႂ်းၼႃႈတီႈလွႆတႆးလႅင်းမီးသင်၊ ၼႂ်းၼႃႈတီႈဝၢၼ်ႈႁႆးမီးသင်။ ၸွမ်းႁိမ်းႁွမ်းပိူၼ်ႈယူႇၵႆႁဝ်းၸိူင်ႉၼၼ် ပိူၼ်ႈၶႂ်ႈလႆႈ ပိူၼ်ႈၶႂ်ႈၵိၼ်ၶဝ်ႈ တေဢမ်ႇလႆႈပႃးၵွႆႈမႃးဢဝ် တေလႆႈဢဝ်ငိုၼ်းၼႆႉမႃးသိုဝ်ႉဢဝ်မိူဝ်းၵႂႃႇၼႃႇ။ ၶဝ်ၶႂ်ႈလႆႈၶမ်းၼႆ ႁဝ်းမီးတၢင်ႇလူတ်ႉတၢင်ႇၵႃးၵႂႃႇပၼ်ၶဝ်ၵေႃႈလႆႈ ၵူၺ်းၵႃႈ ၶဝ်တေလႆႈဢဝ်ငိုၼ်းၶဝ်မႃးသိုဝ်ႉဢဝ်။ ၶဝ်ၶႂ်ႈလႆႈလႄႇထၢတ်ႈလႄႇဢိူဝ်ႈၼႆ ၸိုဝ်ႈဝႃႈ ၶဝ်ၵွင်ႈမႃး ဝႅတ်ႉႁူဝ်ဝၢၼ်ႈႁၢင်ဝၢၼ်ႈၼႆၵေႃႈ ဢဝ်လူတ်ႉမႅၵ်ႉၶူဝ်း လူတ်ႉထူဝ်းလူတ်ႉထႆၵႂႃႇ ၶုတ်းဢဝ်တင်းၶိုၼ်းတင်းဝၼ်း ႁၢမ်းသူင်ႇၵူၼ်းၼၼ်ႉ ၵႂႃႇပႂ်ႉယၢမ်းထႅင်ႈ မိူဝ်ႈလဵဝ်ၼႆႉ။ ၵူၼ်းဝၢၼ်ႈၼႆႉ ၵႂႃႇပႂ်ႉယၢမ်းဢႃႈ ၵႂႃႇႁဵတ်းမူႇထၢမ်းဢႃႈ ၵႂႃႇပႂ်ႉပၼ်တပ်ႉသိုၵ်းၶဝ် ဢဝ်ပိူၼ်ႈမႃးဢဝ် ဢဝ်ပိူၼ်ႈမႃးဢဝ်ၼႂ်းႁိူၼ်းႁဝ်းဢႃႈ။ မၼ်းၸင်ႇႁဝ်းမိူဝ်ႈလဵဝ်ၼၼ်ႉ ၸင်ႇဝႃႈ ပိူၼ်ႈဝႃႈတႆးငိူဝ်ႈၼႆႉ ပႃးႁဝ်းၶႃႈၵေႃႉၼႆႉ ၸွင်ႇလႆႈၽိတ်းၸႂ်ၶႃႈ။ လွင်ႈတႄႉမၼ်းၵိူတ်ႇၶိုၼ်ႈၼႆႉ ပီႈၼွင်ႉတႆးၶဝ်ဝူၼ်ႉတူၺ်းၶႃႈ။ ၶႃႈယုမ်ႇယမ် ပီႈၼွင်ႉတႆးၵူၼ်းယူႇၼႂ်းမိူင်းတႆး 50 50 ဝဵင်း ဢၼ်ယူႇၼႂ်းပိုၼ်ႉတီႈတႆးႁဝ်းၶႃႈ ၵုမ်းၵမ်ၵွၼ်ႇၼႆႉ ႁဝ်းဝႃႈ 50 50 ဝဵင်းၼႆႉ ပိူၼ်ႈဢဝ်ၵႂႃႇၼမ်ၼႃႇၼေႃႈ။ ဢၼ်တႆးႁဝ်းလႆႈၵုမ်းၵမ်လႆႈၼႆႉ မၼ်းဢွၵ်ႇသင်လၢႆလၢႆၼႆႉ ဢၼ်တႆးႁဝ်းပေႃးလႆႈႁဵတ်းလႆႈ လွတ်ႈလွတ်ႈလႅဝ်းလႅဝ်းလႄႈ ၶုတ်းဢဝ် ၶၢႆဢဝ် သူင်ႇဢွၵ်ႇဢဝ်ၼႆႉ ၸွင်ႇႁဝ်းမီးၶႃႈ ဝၼ်းမိူဝ်ႈၼႆႉ။ ႁဝ်းၶုတ်းဢွၵ်ႇမႃးတႂ်ႈလိၼ်ၼႃႇ ပူပ်းလူဝ်ႇသၢင်ႈၶွၼ်ႇမၼ်းၸုမ်းၼၼ်ႉၼေႃႈ၊ လူဝ်ႇသၢင်ႈၶွၼ်ႇၸုမ်းၼၼ်ႉဢႃႈ၊ လိမ်ႇလိၵ်ႈသၢင်ႈၶွၼ်ႇတႃးမၢၼ်ႈထႅင်ႈၵွၼ်ႇၼႃႇ။ ပေႃးၵႂႃႇၶၢႆၵေႃႈ ပိူၼ်ႈၵေႃႈႁဵတ်းၼၢႆးၼႃႈပွႆးၸႃး ပိူၼ်ႈၵေႃႈတင်ႈပေႃႈၵႃႉၵူၼ်းၵၢင်မႃး ႁပ်ႉသိုဝ်ႉဢဝ်ဝႆႉ သိုဝ်ႉပေႃးၼႃႇ၊ ပိူၼ်ႈဢဝ်ၵႂႃႇၶၢႆၵႃႈယႂ်ႇၶၼ်လူင်။ တႆးႁဝ်းတႄႉ ၺႃးသင်ၶႃႈ ဝၼ်းမိူဝ်ႈၼႆႉ ၺႃးယွၼ်ႉမၼ်းၼႃႇ ၼႃႇ။ မိူၼ်ၸိူင်ႉထီႇဢႅၼ်ႇဢႄႇလ် ၶဝ်မိူဝ်းႁဵတ်းဢႃႈ တီႈမူႇၸေႊၼၼ်ႉၼေႃႈ။ ဢဝ်ၼမ်ႉၶမ်းမႃးၶွင်ဢိတ်းၼိုင်ႈ တီႈၼမ်ႉၶမ်းဢႃႈ ဢၼ်ႁဵတ်းယၢမ်းတႃႇတေၵႂႃႇၽွၵ်ႈႁူၺ်ႈၽွၵ်ႈလွႆ ႁႂ်ႈပေႃးဢဝ်ၶူဝ်းၶွင်တႂ်ႈလိၼ်ဢွၵ်ႇမႃးၼႆႉ မႃးႁဵတ်းၼႂ်းပိုၼ်ႉတီႈၵူၼ်းဝၢၼ်ႈၵူၼ်းမိူင်းဢႃႈ၊ ၵူၼ်းဝၢၼ်ႈၵူၼ်းမိူင်းၺႃးၵိၼ်ယွၼ်းၼႃႇၼႃႇ။ ၸွင်ႇလႆႈသင်ၶႃႈတႃႇတႆး ဢမ်ႇလႆႈ၊ တၢႆၵေႃႈပဵၼ်ႁဝ်း သုမ်းၵေႃႈပဵၼ်ႁဝ်း။ ဢမ်ႇၸၢင်ႈပူၵ်းပွင်ၵၼ်ၶိုၼ်းၶႃႈၵမ်းၼႆႉ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ဝၼ်းမိူဝ်ႈၼႆႉ သူၸဝ်ႈတူၺ်းၶႃႈ မီးဢၼ်လႂ်တီႈပိူၼ်ႈဢဝ်ၶွင်ႁဝ်း ႁဝ်းမီး ႁဝ်းသမ်ႉဢမ်ႇမေႃဢဝ် ႁဝ်းသမ်ႉၵႂႃႇဢဝ်ပိူၼ်ႈမႃးဢဝ်။ သင်ဝႃႈႁဝ်းယိပ်းမိူဝ်းလႆႈလႄႈ တင်းလႅၼ်လိၼ်ထႆး တေႃႇပေႃးမိူဝ်းထိုင်လႅၼ်လိၼ်ၶႄႇ တေႃႇပေႃးထိုင်လႅၼ်လိၼ်လၢဝ်း ႁဝ်းမီးတပ်ႉသိုၵ်းၵူႈၽၢႆႇၼႃႇ။ ပိူၼ်ႈၶႂ်ႈဢွၵ်ႇတၢင်းထႆးၼႆ ပိူၼ်ႈတေလႆႈၸႂ်ယႂ်ႇႁဝ်းထႅင်ႈ။ ပိူၼ်ႈၶႂ်ႈဢွၵ်ႇၵႂႃႇၸူးၶႄႇ ပိူၼ်ႈတေလႆႈၸႂ်ယႂ်ႇႁဝ်းထႅင်ႈ။ ပိူၼ်ႈၶႂ်ႈဢွၵ်ႇၵႂႃႇၸူးလၢဝ်း တေလႆႈၸႂ်ယႂ်ႇတႆးထႅင်ႈ။ သင်ၸိူဝ်ႉဝႃႈတႆးႁဝ်း မီးမၢၼ်ႇမႃႇၼႃႉၸိူဝ်ႉၸၢတ်ႈမိူၼ်ပိူၼ်ႈ ၼႃႇ၊ မီးလေႃးၽႃႉ တႃႇတေၶႂၢၵ်ႈဢဝ်ၽႅၼ်ႇလိၼ်ၼႃႈလိၼ် မိူၼ်ၸိူင်ႉၼင်ႇပိူၼ်ႈ ၼႃႇ။ တႆးႁဝ်းၼႃႇ မီးလေႃးၽႃႉၸိူင်ႉၼၼ် မီးလေႃးၽႃႉမိူၼ်ၸိူင်ႉၼၼ် ႁဝ်းဝူၼ်ႉၵႅပ်ႈၵႅပ်ႈၼႃႇ လေႃးၽႃႉၼႆႉ ၶွင်ႁဝ်းဢမ်ႇၶႂ်ႈပၼ်ပိူၼ်ႈ ၶွင်ပိူၼ်ႈဢမ်ႇၶႂ်ႈလႆႈလၢႆၼႆ လေႃးၽႃႉၼၼ်ႉလႄႈ ဢမ်ႇၸႂ်ႈလႄႈ ၼႃႇ။ မၼ်းပဵၼ်လေႃးၽႃႉတႃႇႁၼ်သုၼ်ႇတူဝ်ဝႆႉၼႃႇ။ ၵူၺ်းၵႃႈ လေႃးၽႃႉမႃႇၼႃႉ ၸိူဝ်ႉၸၢတ်ႈၸိူဝ်ႉၶိူဝ်းၼႆႉ လူဝ်ႇလႆႈမီးၶႃႈ ၼႃႇ။ ၵူႈဝၼ်းၼႆႉ သူၸဝ်ႈတူၺ်းၶႃႈလူး ႁဝ်းဢွၵ်ႇၵႂႃႇတီႈမႄႈသၢႆပုပ်ႉ ၶဝ်ႈၵႂႃႇၼႂ်းမိူင်းတႆးတႃႈၶီႈလဵၵ်းၼႆႉ ႁဝ်းၸၢႆႇငိုၼ်းပၼ်ၽႂ်ၶႃႈ။ ၸၢႆႇငိုၼ်းပၼ်ၽူႈၶဵၼ်ႁဝ်း ဢၢႆႈမႃႇၼၢတ်ႈ ၵမ်ႇလမ်ႇသႃႇ ၼႃႇ။ ၵမ်းၼႆႉ ႁဝ်းၶဝ်ႈမိူဝ်းထိုင်ၵဵင်းတုင်ၵေႃႈ ၸၢႆႇပၼ်ၽႂ်ထႅင်ႈၶႃႈ၊ မိူင်းၽႅတ်ႈ ၸၢႆႇပၼ်ၽႂ်ၶႃႈ။ ၵူႈလၢၼ်ႇၵူႈၵိၵ်ႉၼႆႉ တေႃႇပေႃးထိုင် တႃႈၵေႃႈတႃႈသၢင်း ႁဝ်းၸၢႆႇပၼ်မူတ်းဝႃႈ ငိုၼ်းၼၼ်ႉၼႃႇ။ ႁဝ်းသမ်ႉဝႃႈ ယိပ်းၵွင်ႈၵၢင်ႇ လိုဝ်ႈၽူႈၶဵၼ်ဢိူဝ်ႈ။ သိတ်ႉတီႈႁဝ်း ပေႃးႁႂ်ႈမၼ်းမီးၶဝ်ႈၵိၼ် မီးလိၼ်ယူႇ မီးၵူႇၼွၼ်းဢဝ် မီးၵွင်ႈမႃးယိပ်းဢဝ် ယိပ်းႁဝ်းၵူႈဝၼ်းၼႆႉ မၼ်းပဵၼ်ၵူၼ်းမိူင်းႁဝ်းလၢႆလၢႆ ၵႂႃႇပၼ်မၼ်း။ ၸုမ်းယိပ်းၵွင်ႈၵၢင်ႇၵေႃႈ တေတဵမ်ၶိုၼ်ႈမႃးၵူႈတီႈ။ ၵမ်းၼႆႉ ၸုမ်းယိပ်းၵွင်ႈၵၢင်ႇ တႃႇတေမႃးၵႅတ်ႇၶႄမိူင်းတႆး ဢမ်ႇၸႂ်ႈ၊ တႃႇတေမႃးဢဝ်ၼမ်ႉလိၼ်ႁိၼ်ၽႃမိူင်းႁဝ်းသေဢမ်ႇၵႃး တႃႇတေမႃးဢဝ်ၵူၼ်းႁဝ်းၶႃႈၼႆႉ ၵႂႃႇတေႃႉၵႂႃႇတၢင်ႇ ၵႂႃႇမႅၵ်ႇ ၵႂႃႇၶုတ်း ၵႂႃႇႁဵတ်း ၵႂႃႇႁူမ်ႇလူမ်ႈ ၵူႈၸိူဝ်ႉၵူႈလွင်ႈဢႃႈ တေမႃးဢဝ်ၵူၼ်းႁဝ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ၼင်ႇဝႃႈတႆးၼႆႉ သၢမ်ၶႃၵဵင်းယၢၼ်မၢၼ်ႈၼႆႉ မိူဝ်ႈလဵဝ်တႄႉ မၼ်းသၢင်ႇတေႃႇၼႃႇ သင်ၸိူဝ်ႉဝႃႈမၼ်းႁဵတ်း ၵူၺ်းၵႃႈ မၼ်းမီးမႃႇၼႃႉ လေႃးၽႃႉ တေႃးသႃႉ မေႃးႁႃႉ သုၼ်ႇတူဝ်ၵူၺ်း ဢမ်ႇၸႂ်ႈသုၼ်ႇၶိူဝ်း ဢမ်ႇၸႂ်ႈသုၼ်ႇဝၢၼ်ႈသုၼ်ႇမိူင်းႁဝ်းလႄႈ ႁဝ်းတူၵ်းတႅမ်ႇ တူၵ်းလႃႈ တူၵ်းလိုၼ်း မွၵ်ႈၵႃႈၼၼ်ႉၵူၺ်းၼႆၶႃႈၼေႃႈ။ သိုၵ်းတႆးႁဝ်း မိူၼ်တဝ်ႇႁူဝ်ၶူတ်း ပေႃးပိူၼ်ႈမႃး ႁူဝ်ၶူတ်းယဝ်ႉ ပေႃးပဵၼ်ႁဝ်းၼင်ႇၵၼ် ႁူဝ်ႁႅၼ်ဢွၵ်ႇမႃးယဝ်ႉၼႆ။ ဢၼ်ၼႆႉမႅၼ်ႈၼႃႇၶႃႈ ပီႈၼွင်ႉၶဝ်ဝႃႈၼႆၶႃႈၼႃႇ။ ဢေႃႈၶႃႈ ၸိူင်ႉၼႆၵေႃႈ ဝၼ်းမိူဝ်ႈၼႆႉၵေႃႈ တေယွၼ်းၵိုတ်းလိၼ်ၼႆသေၼေႃႈ ဢၼ်ဝႃႈ ႁဝ်းၶႃႈဢမ်ႇလႆႈမႃးထူပ်းၺႃးၵေႃႈ လၢႆဝၼ်းၼႃႇၼေႃႈ ပေႃးလႆႈလၢတ်ႈၼႆၵေႃႈ ဝႃႈၵၢၼ်မိူင်းၼႆႉ မၼ်းသဵင်ႈသုတ်းလႆႈၼေႃႈ ယွၼ်ႉပိူဝ်ႈၼႆ မၼ်းလူဝ်ႇလႆႈမႃးဢၢၼ်ႇသၶရိပ်ႉၼႃႇ မၼ်းလူဝ်ႇလႆႈတႅမ်ႈၼႃႇ မၼ်းယူႇၼႂ်းဢွၵ်းမၢၵ်ႇဢွၵ်းဢေႃၼေႃႈ သၢႆတႃၵေႃႈယၢမ်ႈႁၼ်မႃးၼေႃႈ တူဝ်ၵေႃႈယၢမ်ႈထူပ်းမႃး ႁူႁဝ်းၵေႃႈလႆႈငိၼ်းမႃး ႁဝ်းႁၼ်မႃးမူတ်းယဝ်ႉၼႃႇ ပၼ်ႁႃၵၢၼ်မိူင်းမီးၸိူင်ႉၼႆ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းယူႇၼႂ်းဢွၵ်းဢေႃ ယူႇၼႂ်းၼိူဝ်ႉလိူတ်ႈႁဝ်းၶႃႈၼၼ်ႉၶႃႈၼေႃႈ။ ဝၼ်းၼိုင်ႈတေၽွမ်ႉၵၼ်ယူႇၶႃႈယဝ်ႉ ယွၼ်းငိုၼ်းၵူၼ်းမိူင်းၼႃႇလႄႈ ၸင်ႇဝႃႈၶႃႈၼေႃႈ မဵဝ်းၼႆႉတႄႉၼႃႇ မၼ်းၸင်ႇၶႃႈဝႃႈၼၼ်ႉၼႃႇ ပေႃးမီးမႃႇၼႃႉၸိူဝ်ႉၸၢတ်ႈတႄႉ တႆးၼႆႉ ပိူၼ်ႈၶႂ်ႈလႆႈသင်တီႈႁဝ်းၼႆႉ ပိူၼ်ႈတေလႆႈမႃးသိုဝ်ႉႁဝ်း ႁဝ်းၶႂ်ႈလႆႈသင်တီႈၼႂ်းမိူင်းထႆးၼႆႉ ႁဝ်းလႆႈဢဝ်ႁႅင်းႁဝ်းၵႂႃႇလႅၵ်ႈဢဝ်ၼႃႇ ဝႃႈၵေႃႉပိူၼ်ႈပႆႇ ဢမ်ႇၸၢႆႇၵႃႈႁႅင်းၸိူင်ႉၼႆ ႁဝ်းၶႂ်ႈၶဝ်ႈမႃးယူႇၼႂ်းမိူင်းပိူၼ်ႈၼႆႉ ႁဝ်းလႆႈသိုဝ်ႉယူႇသိုဝ်ႉၵိၼ် သိုဝ်ႉၵႂႃႇသိုဝ်ႉပႆ ၵူႈၸိူဝ်ႉၵူႈလွင်ႈ ပိူၼ်ႈၶႂ်ႈလႆႈမိူင်းႁဝ်းၼႆႉ မိူၼ်ၸိူင်ႉၶႄႇၶဝ် ၶဝ်ႈမႃး ႁဝ်းဢမ်ႇလႆႈသင်တီႈၶဝ်ၼႃႇ မၢၼ်ႈၶဝ် ၶဝ်ႈမႃး ႁဝ်းဢမ်ႇလႆႈသင်တီႈၶဝ် တၢင်ႇၸၢဝ်းၶိူဝ်းၶဝ် မႃးယိပ်းၵွင်ႈမႃးၵေႃႈ ႁဝ်းဢမ်ႇလႆႈသင်တီႈၶဝ် ပၢႆမႃးပေႉၵိၼ်ႁဝ်းထႅင်ႈၶႃႈၼေႃႈ။ လၢတ်ႈတၢၼ်ႇလႂ်ၵေႃႈ မိူၼ်တင်းလဵတ်းတိင်ႇၼႆ ၵႂၢႆးၵူၺ်းယဝ်ႉ တပ်ႉသိုၵ်းတႆး ပွၵ်ႈၼႆႉတႄႉ သၢင်ႇထုၵ်ႇယဝ်ႉ မိူဝ်ႈလႂ်ၵေႃႈ လႆႈထွမ်ႇယွၼ်ႉလင်လၢႆလၢႆ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပီႈၼွင်ႉၶဝ်ပၼ်ႁႅင်းၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈၼေႃႈ။ ဢၼ်ႁဝ်းၶႃႈလၢတ်ႈၼႆႉ ပီႈၼွင်ႉၶဝ်ဝူၼ်ႉတူၺ်းၶႃႈ ဢမ်ႇၸႂ်ႈဝႃႈ ၶႃႈလၢတ်ႈလီမႃးဝႃႈၽၢမ်းပဵၼ်ၼႃႇၼႃႇ။ ဢၼ်ၶႃႈလၢတ်ႈတႄႉ ၶႃႈလၢတ်ႈၵၢၼ်ဝၢၼ်ႈၼွၵ်ႈမိူင်း ၵၢၼ်ဝၢၼ်ႈၵၢၼ်မိူင်းၼွၵ်ႈမိူင်းၼေႃႈ ဢမေႇရိၵၢၼ်ႇလႄႈ ဢီႇရၢၼ်း။ ၵူၺ်းၵႃႈဝႃႈ ၵၢၼ်မိူင်းဝၼ်းၼၼ်ႉ ႁဝ်းတႄႉ ဢၼ်လႂ်တီႈႁဝ်းထုၵ်ႇလီလႆႈလဵပ်ႈႁဵၼ်း ဢၼ်လႂ်ထုၵ်ႇတီႈႁဝ်းထုၵ်ႇလီလႆႈႁဵၼ်းႁူႉ ဢၼ်လႂ်ထုၵ်ႇ ဢၼ်ႁဝ်းထုၵ်ႇလီလႆႈၶိုတ်းတၼ်းၼႆႉ ႁဝ်းၵေႃႈတေလႆႈဝူၼ်ႉပႃးၼႃႇၶႃႈၼေႃႈ။ တႄႇဝႃႈ ၶႃႈလႆႈဢဝ်မႃးလၢတ်ႈပႃးၼႆႉ ၵဵဝ်ႇၵပ်းလွင်ႈၵၢၼ်မိူင်းၼွၵ်ႈမိူင်း သမ်ႉမႃးတႅၵ်ႈၼိူင်းတႆးႁဝ်း ၼင်ႇႁိုဝ်မၼ်းတေၶိုတ်းပဵင်းပိူၼ်ႈၼၼ်ႉၵေႃႈ တီႈၶႃႈဝႃႈၼၼ်ႉၶႃႈၼႃႇ။ ဢမ်ႇၸႂ်ႈဝႃႈ ဝၼ်းလႂ်ၸၢႆးၸွမ်ၼႆႉ သႄႉတႆးလူင်ၼႆ ဢမ်ႇၸႂ်ႈၶႃႈၼႃႇ။ ၵၢၼ်မိူင်းၸိူင်ႉမိူင်းပိူၼ်ႈၵေႃႈယဝ်ႉ ၵၢၼ်မိူင်းမိူင်းထႆးၼႆႉ ၶဝ်လၢတ်ႈလွင်ႈမိူင်းပိူၼ်ႈဢေႃႈၵေႃႈ ၵၢၼ်မိူင်းမိူင်းၶဝ်ၼႆႉ ၶဝ်ဢမ်ႇပႅတ်ႈသေဝၼ်းၶႃႈၼေႃႈ။ ၶဝ်တိုၼ်းလၢတ်ႈပႃးၵူႈဝၼ်းၶႃႈ ၵၢၼ်မိူင်းမိူင်းၶဝ်ပဵၼ်ၸိူင်ႉႁိုဝ်။ မိူၼ်ၸိူင်ႉတႆးႁဝ်းၵေႃႈ ၶႃႈယုမ်ႇယမ်ဝႃႈ ၵၢၼ်မိူင်းမိူင်းပိူၼ်ႈ ႁဝ်းလူဝ်ႇႁူႉၼေႃႈ၊ ၵၢၼ်မိူင်းမိူင်းႁဝ်းၵေႃႈ ႁဝ်းလူဝ်ႇၶိုတ်းတၼ်း ႁဝ်းလူဝ်ႇႁူႉၵေႃႈ ပေႃးႁူႉၵၢၼ်မိူင်းမိူင်းပိူၼ်ႈယဝ်ႉၼႆ ႁဝ်းမႃးႁူႉၵၢၼ်မိူင်းမိူင်းႁဝ်း မႃးလဵပ်ႈႁဵၼ်းတူၺ်းဝႃႈ ႁဝ်းၼႆႉ မၼ်းတူၵ်းလိုၼ်းၼႃႇလူင် ႁဝ်းၼႆႉ မၼ်းၶီႈထုင်ႉၼႃႇလူင် ႁဝ်းၼႆႉ မီးသိုၵ်းၵေႃႈ ဢမ်ႇၸႂ်ႈလူင်ၼႆၼႆႉ သိုၵ်းႁဝ်းၼႆႉ မၼ်းၼမ်ၼႃႇယဝ်ႉၼေႃႈ။ သိုၵ်းၼႆႉ မၼ်းၼမ်ႁႅင်းၼႃႇယဝ်ႉ ၵူၺ်းၵႃႈဝႃႈ မၼ်းပဵၼ်ၼမ်ႉၼိုင်ႈသဵင်လဵဝ်လႄႈ မၼ်းပႆႇႁဵတ်းသင်လႆႈ မွၵ်ႈၵႃႈၼၼ်ႉၵူၺ်းၼေႃႈ။ ဢၼ်ၶႃႈဝႃႈၼႆႉ ဢမ်ႇၸႂ်ႈဝႃႈ ၶႃႈသဵၼ်ႈၼႄးတပ်ႉသိုၵ်းတႆးၶႃႈၼႃႇ ပီႈၼွင်ႉၶဝ်။ ပေႃးဝႃႈ ၵၢၼ်မႃးသဵၼ်ႈၼႄးလႄႈ ၵၢၼ်မႃးမႄးၼႆႉ မၼ်းဢမ်ႇၸႂ်ႈလဵဝ်ၵၼ်ၶႃႈၼေႃႈ။ ဝႃႈၵၢၼ်သဵၼ်ႈၼႄးလႄႈ လီၵေႃႈ တိုၼ်းဝႃႈဢမ်ႇလီၼၼ်ႉၼႃႇ ဢၼ်ၼၼ်ႉတႄႉ မၼ်းတိုၼ်းသဵၼ်ႈဝႃႈ ဝႃႈမၼ်းလီတႄႉ ႁဝ်းၵေႃႈတိုၼ်းဝႃႈလီၼၼ်ႉၶႃႈၼေႃႈ။ ဝႃႈၸွမ်းၼင်ႇဢၼ်မၼ်းပဵၼ်ၼၼ်ႉၶႃႈၼေႃႈ။ ဝႃႈမၼ်းလီ ႁဝ်းၵေႃႈတိုၼ်းဝႃႈဢမ်ႇလီၶႃႈၼေႃႈ။ ဢမ်ႇၸႂ်ႈဝႃႈ လီၵေႃႈဝႃႈဢမ်ႇလီတႄႉၵေႃႈ ဢမ်ႇၸႂ်ႈၼၼ်ႉၶႃႈၼေႃႈ။ ဢမ်ႇလီၵေႃႈ သမ်ႉဝႃႈ ၵႄႈၼႃႇ တပ်ႉသိုၵ်းႁဝ်းၼႆႉၼႆၵေႃႈ ဢမ်ႇၸႂ်ႈၵေႃႈ ပေႃးမႃးတူၺ်းၼႆႉၼႃႇ ဢၼ်လႂ်ၵေႃႈ ပိူၼ်ႈမႃးဢဝ်ၼႂ်းပိုၼ်ႉတီႈႁဝ်းၼႃႇ ႁဝ်းသမ်ႉၵႂႃႇလႆႈသင်ၼႂ်းပိုၼ်ႉတီႈပိူၼ်ႈ။ ၼႃႇ ၵူၼ်းၶိူဝ်းပိူၼ်ႈၵေႃႈ ႁဝ်းဢမ်ႇၸၢင်ႈၵႂႃႇဢဝ်မႃးႁဵတ်းပဵၼ်ဢဵၼ်ႁႅင်းႁဝ်း၊ ၵူၼ်းၶိူဝ်းႁဝ်းသမ်ႉ ၵႂႃႇပဵၼ်ဢဵၼ်ႁႅင်းပိူၼ်ႈတႃႇသေႇၼႆႉ မၼ်းပဵၼ်တၢင်းယုပ်ႈယွမ်းတီႈၽႂ်ၼႆႉ မၼ်းပဵၼ်တၢင်းယုပ်ႈယွမ်းတီႈတပ်ႉသိုၵ်းႁဝ်းၶႃႈၵူၺ်းၼႆႉ။ ဢၼ်ၼၼ်ႉတႄႉၵေႃႈ ထုၵ်ႇလီဝူၼ်ႉပွင်ႇ ႁင်းၽႂ်ႁင်းမၼ်းၶႃႈၼေႃႈ။ ဢဝ်ၶႃႈ ယိၼ်းၸူမ်းၶႃႈ။ ဝၼ်းမိူဝ်ႈၼႆႉတႄႉၵေႃႈ တေယွၼ်းၵိုတ်းတီႈၼႆႈသေ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ်ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။